မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ပေႃးႁဝ်းတေၵုမ်ၵႂႃႇလၢတ်ႈလွင်ႈမိူင်းဢီႇရၢၼ်းယူႇတီႈၼႆႈၵေႃႈ တေပႆႇယၢဝ်းၼင်ႇၵဝ်ႇၼေႃႈ။ ႁဝ်းၶႃႈၶိုၼ်းမႃးတူၺ်း ဢၼ်ပဵၼ်ၶၢဝ်ႇတပ်ႉသိုၵ်းတႆးႁဝ်းၶႃႈ သွင်ၽၢႆႇ ဢိင်ဢဝ်ဝၼ်းပွႆးတၢင်ႇတီႈၵွင်းမူး တီႈၵုၼ်ႁဵင်ၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈပဵၼ် ၸွမ်သိုၵ်းလူင်ယွတ်ႈသိုၵ်း လႆႈပဵၼ်ၸဝ်ႈတႃႇၼလူင်မၼ်းသေလႄႈ လႆႈၽိတ်ႈပၢင်းပႃး ပေႃႈၸဝ်ႈသိၼ်ထမ်းၶူးဝုၼ်းၸုမ်ႉသေ မႃးႁဵတ်းပွႆးတၢင်ႇတီႈ တီႈၼၼ်ႈလႄႈ မၼ်းၸိူင်ႉၼင်ႇ RCSS ၵေႃႈ ၽိတ်ႈမွၵ်ႇပႃး တပ်ႉသိုၵ်း SSPP/SSA ၶဝ်ၵေႃႈ လွင်ႈၼိုင်ႈၶႃႈၼေႃႈ။ တီႈႁဵတ်းႁႂ်ႈတင်းသွင်ၸုမ်းမႃးထူပ်းၺႃးၵၼ်သေလႄႈ မႃးၵိၼ်ၶဝ်ႈႁူမ်ႈမူႇၵၼ် ႁွင်ႉၽဵင်းၵႂၢမ်းၸွမ်းၵၼ်ၼႆႉ ၸိူဝ်းၼႆႉ တႆးႁဝ်းၶႃႈ လႆႈႁၼ်မွၵ်ႈၵႃႈၼႆႉၵေႃႈ မီးႁႅင်းၸႂ် ယိၼ်းၸူမ်းၸွမ်းတႄႉတႄႉဝႃႈဝႃႈၶႃႈၼေႃႈ။ ထၢမ်ဝႃႈ ဢၼ်မႃးထူပ်းၺႃးၵၼ်ၼၼ်ႉၼႆႉၵေႃႈ ပဵၼ်ၸဝ်ႈပိူင်ၾႃႉၼႆၶႃႈၼေႃႈ၊ ပဵၼ်ၵူၼ်းၵေႃႉဢၼ်ၸဝ်ႈပၢင်ၾႃႉဝႆႉဝၢင်းၸႂ်တီႈသုတ်းၵေႃႉၼိုင်ႈ။ ယဝ်ႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်းၶဝ် ပႃးတင်းၸဝ်ႈယွႆႈၶဝ် လၢႆပႃႇလၢႆၽၢႆႇ မႃးႁူပ်ႉထူပ်းၺႃးၵၼ် ဢုပ်ႇဢူဝ်းၵၼ် ပႃးတင်းၸဝ်ႈသူႉၶဝ် ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉလႄႈ တီႈမၼ်းၵိူတ်ႇၶိုၼ်ႈလွင်ႈဢၼ်ဝႃႈ တႆးႁဝ်းတေၽွမ်ႉၵၼ်ၼႆႉ ဢၼ်ၼႆႉ ငဝ်ႈတေပဵၼ်မႃးၵေႃႈ လုၵ်ႉၵႃႈတီႈၵူၼ်းၼုမ်ႇၸိုင်ႈတႆးႁဝ်းၶႃႈ ဢွၵ်ႇမႃးသႄႉသွမ်း တပ်ႉသိုၵ်းတႆးသွင်ၸုမ်းၼႃႇ ဝႃႈပဵၼ်တပ်ႉသိုၵ်းႁၼ်သုၼ်ႇတူဝ် ပဵၼ်တပ်ႉသိုၵ်းဢၼ်ဢမ်ႇၵႅတ်ႇၶႄပၼ်ၵူၼ်းမိူင်းလႆႈ ပဵၼ်တပ်ႉသိုၵ်းၵွတ်ႇၵႆႇပႂ်ႉတူၺ်းၵူၼ်းမိူင်းထူပ်းတၢင်းယၢပ်ႇ။ ဢၼ်ၼၼ်ႉလႄႈ ပဵၼ်ၽၢႆႇၵူၼ်းၼုမ်ႇၼႂ်းမိူင်းတႆးႁဝ်းၶႃႈ ဢွၼ်ၵၼ်လုၵ်ႉၶိုၼ်ႈမႃး မိူဝ်ႈဝၼ်းၵူၼ်းၼုမ်ႇလုမ်ႈၾႃႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ တပ်ႉသိုၵ်းတႆးတင်းသွင်ၽၢႆႇၵေႃႈ လႆႈဢၢႆၵူၼ်းတင်းၼမ် လႆႈဢၢႆၸိူဝ်းဢၼ်ပဵၼ်တၢင်ႇၶိူဝ်းၵႂႃႇ တီႈတဵဝ်းဝႃႈသေလႄႈ ၵေႃႈလႆႈႁႃ တႃႇတေဢွၵ်ႇမႃးၽၢင်ႁၢင်ႈဝႃႈ တႆးႁဝ်းတေၽွမ်ႉၵၼ်ယဝ်ႉ။ ဢၼ်ၼၼ်ႉၵေႃႈ မၼ်းပဵၼ်သဵၼ်ႈတၢင်းၼိုင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ဢၼ်ပဵၼ်ၽၢႆႇသိုၵ်းမၢၼ်ႈၶဝ် သိုၵ်း PNO ၶဝ်ၵေႃႈ တေလိုပ်ႈလမ်း SSPP/SSA ဢွၵ်ႇ တီႈတၢင်းမိူင်းပွၼ် တေႃႇပေႃးထိုင်ပၢင်လူင်သတ်းၼဵၼ်းၼႆႉ ဢၼ်ၼႆႉၵေႃႈ လွင်ႈၼိုင်ႈ ပဵၼ်ဢၼ်ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ။ ၵမ်းၼႆႉဝႃႈ ငဝ်းလၢႆးမၼ်းပဵၼ်ဝႃႈၸိူင်ႉၼႆၼႆႉ ထႅင်ႈတၢင်းၼိုင်ႈၼႆႉ ၵူၼ်းၼုမ်ႇတႆးႁၼ်ဝႃႈ တပ်ႉသိုၵ်းတႆးဢမ်ႇႁဵတ်းၵၢၼ်ပၼ်သင်တႃႇၶိူဝ်းတႆးၼႆႉ ဢၼ်ၼႆႉၵေႃႈ လႆႈတၢင်းဢၢႆၵႂႃႇဢၼ်ၼိုင်ႈ။ ၵမ်းၼႆႉ သိုၵ်းမၢၼ်ႈလႄႈ သိုၵ်းပဢူဝ်း PNO သမ်ႉတေမိပ်ႇ SSPP/SSA ႁႂ်ႈဢွၵ်ႇမိူင်းတႆးပွတ်းၸၢၼ်း ႁႂ်ႈၵႂႃႇတူင်ႉၼိုင်တင်းပွတ်းႁွင်ႇၶိုၼ်းမိူၼ်ၵဝ်ႇ။ ဢၼ်ၼႆႉၵေႃႈ လွင်ႈၼိုင်ႈၼေႃႈ ပႃးတင်းသိုၵ်းမၢၼ်ႈၸီႉသင်ႇမႃး။ ၵမ်းၼႆႉ မၼ်းပဵၼ်ငဝ်းလၢႆးဢၼ်တီႈဝႃႈ ပေႃးႁဝ်းဢမ်ႇမႃးၶဝ်ႈႁႃၵၼ်တႄႉ တၢင်းၼိုင်ႈၵေႃႈ မၢၼ်ႈၵေႃႈ တေဢမ်ႇသၢင်ႈၵိၼ်ႁဝ်းယဝ်ႉ၊ ၵူၼ်းမိူင်းႁဝ်းၵေႃႈ တေဢမ်ႇယုမ်ႇယမ်ႁဝ်းယဝ်ႉ။ ဢၼ်ၼႆႉၵေႃႈ လွင်ႈၼိုင်ႈသေလႄႈ ပေႃးဝႃႈမၼ်းမီးငဝ်းလၢႆးသွင်လွင်ႈသွင်တၢင်းသေလႄႈ ႁဵတ်းႁႂ်ႈတပ်ႉသိုၵ်းတႆးႁဝ်းမႃးထူပ်းၺႃးၵၼ်။ ၵမ်းၼႆႉ ထႅင်ႈတၢင်းၼိုင်ႈသမ်ႉ မိူၼ်ၸိူင်ႉၼင်ႇ ၸွမ်သိုၵ်းလူင်ၸဝ်ႈသိုၵ်းၶဝ် ၶဝ်ၵေႃႈသမ်ႉ လႆႈပိုၼ်ၽၢဝ်ႇဝႆႉဝႃႈ တေႁႃလွင်ႈၽွမ်ႉႁူမ်ႈ ၸၢဝ်းၶိူဝ်းၼႂ်းမိူင်းတႆး ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ သေလႄႈ ၶဝ်ႁဵတ်းဢွၵ်ႇမႃး မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈၼေႃႈ။ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီၶႃႈၼေႃႈ။ တီႈၼၼ်ႈၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈႁဵတ်းပိူင် တႃႇတေပဵၼ် တႃႇတေတိုတ်ႉၸၼ်ၶဵၼ်တႅမ်ႈ ပၵ်းပိူင်လၵ်းမိူင်း မိူင်းတႆးၼႆႉ ယဝ်ႉၵေႃႈ ပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇ သုၼ်ႇလႆႈၸၢဝ်းၶိူဝ်းႁဝ်း ၵူႈၸၢဝ်းၶိူဝ်းၼႂ်းမိူင်းတႆးမီးသင်ၼႆႉ သေလႄႈၵေႃႈ လႆႈၶဵၼ်တႅမ်ႈပၵ်းပိူင်လၵ်းမိူင်းၼႆႉမႃးသေလႄႈ ၸုၵ်းမၼ်ႈယူႇၼိူဝ်ပေႃႇလသီႇ ဢၼ်ဝႃႈတေယိုၼ်ႈမိုဝ်း ၶဝ်ႈႁႃၵူႈမူႇလႄႈၵူႈၸုမ်း။ ၵမ်းၼႆႉ ပေႃးဝႃႈ ၶေႃႈၵႂၢမ်းမၼ်းဝႃႈ တေႁွင်ႉႁႃလွင်ႈၽွမ်ႉႁူမ်ႈ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ သေလႄႈ မီးၼယူဝ်းပၢႆးတူဝ်ၼႆႉ မီးပေႃႇလသီႇတူဝ်ၼႆႉၵေႃႈ ပေႃးဝႃႈ တႆးတေႃႇတႆး ပႆႇထူပ်းၺႃးၵၼ် တေၵႂႃႇလၢတ်ႈၼႄပိူၼ်ႈတၢင်ႇၶိူဝ်းၵေႃႈ ၽႂ်ၵေႃႈတေဢမ်ႇယုမ်ႇ။ ယွၼ်ႉၼၼ်လႄႈ တွင်းဝႃႈ လၢႆၽၢႆႇၼႆႉ မၼ်းထုၵ်ႇမိပ်ႇထုၵ်ႇငႅၼ်းမႃး ၵူၼ်းမိူင်းၵေႃႈ လႃႇၵူႈဝၼ်းၼေႃႈ သႄႉၵူႈဝၼ်း ၼႄးၵူႈဝၼ်း။ ၵမ်းၼႆႉ ဢၼ်ပဵၼ်တၢင်ႇၽၢႆႇၵေႃႈ ၸိမ်ၶဝ်ႈမႃးၼႂ်းၵၢင်ႁဝ်းၵူႈဝၼ်း မိူၼ်ၸိူင်ႉၼင်ႇ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵေႃႈ လၢႆမူႇလၢႆၸုမ်းၵေႃႈ ႁိမ်ၵၼ် ဢမ်ႇတူၺ်း ဢမ်ႇႁၼ်ႁူဝ်တႆးဢႃႉၼေႃႈ ၵျွၵ်ႉၶၢမ်ႈႁူဝ်တႆး တပ်ႉၵျွၵ်ႉၶၢမ်ႈႁူဝ်တပ်ႉသိုၵ်းတႆးႁဝ်းၵႂႃႇၵႂႃႇယဝ်ႉ။ ႁဵတ်းၼၼ်လႄႈ တွင်းဝႃႈ ငဝ်းလၢႆးလၢႆပႃႈလၢႆၽၢႆႇၼႆႉ မၼ်းမႃးမိပ်ႇ ႁဵတ်းႁႂ်ႈတပ်ႉသိုၵ်းတႆးႁဝ်းမႃးႁႃၵၼ်။ ထၢမ်ဝႃႈ သိုၵ်းတႆးႁဝ်းသွင်ၸုမ်းၼႆႉ မီးၼမ်ႉၸႂ်ၶႂ်ႈၽွမ်ႉၵၼ်တႄႉယူႇႁႃႉၼႆ ႁဝ်းၵူၼ်းၶိူဝ်းတႆးႁဝ်း ၵမ်ႈၼမ်တႄႉ တေယုမ်ႇငၢႆႈ။ ၵူၺ်းၵႃႈ ပေႃးမႃးထတ်းလိုၵ်ႉလိုၵ်ႉၼႆၼႆႉ ပေႃးဝႃႈမီးယိူင်းဢၢၼ်း တႃႇတေၶႂ်ႈၽွမ်ႉၵၼ်တႄႉတႄႉၼႆ မိူၼ်ၸိူင်ႉၼင်ႇ ၸွမ်သိုၵ်းလူင်ၸဝ်ႈပၢင်ၾႃႉ ဢမ်ႇၼၼ်ၵေႃႈ ၸဝ်ႈသိူဝ်ထႅၼ်ႈ တိုၼ်းတေလႆႈထူပ်း ၸွမ်သိုၵ်းဝႃႈ သိုၵ်းၵမ်းသိုဝ်ႈ ႁဵတ်းသင်လႄႈ ပွႆႇတူဝ်တႅၼ်းလႃႇၼႆ မိူၼ်ၸိူင်ႉ RCSS ၼႆႉ မၼ်းဢဝ်ၸွမ်သိုၵ်းလူင်ၸဝ်ႈသိုၵ်း ၶဝ်ႈၵႂႃႇထူပ်းၵမ်းလဵဝ်။ တႄႉတႄႉဝႃႈ ၽၢႆႇမၼ်းမႃး မၼ်းၸိူင်ႉၼင်ႇ ၸွမ်သိုၵ်းလူင်ၸဝ်ႈဝၢင်းၽႃႉမႃးၼႆႉ မၼ်းတေႁဵတ်းႁႂ်ႈလွင်ႈယုမ်ႇယမ် ဢၼ်ၸၢဝ်းၶိူဝ်းတႆးႁဝ်းမီးၼိူဝ်တပ်ႉသိုၵ်းၼၼ်ႉ မၼ်းတေမၼ်ႈၵႅၼ်ႇလိူဝ်ၼၼ်ႉ။ ၵမ်းၼႆႉ ႁဵတ်းႁိုဝ်လႄႈ ၸဝ်ႈဝၢင်းၽႃႉသမ်ႉ ပွႆႇတူဝ်တႅၼ်းမႃးၵူၺ်းလႃႇၼႆ ပွင်ႇဝႃႈ ပႆႇၽွမ်ႉ ပႆႇမီးယိူင်းဢၢၼ်းတႃႇတေၽွမ်ႉ။ တႄႉတႄႉမၼ်းၼႆႉ ပေႃးပဵၼ် ႁဝ်းဝႃႈမႃးယုၵ်ႉတူၺ်းၵူၼ်းတၢင်ႇမိူင်းၼႆႉ ပေႃးဝႃႈ ၸၼ်ႉၸိုင်ႈမိူင်းတေႃႇၸၼ်ႉၸိုင်ႈမိူင်းၼႆႉ ပိူၼ်ႈတေဢဝ် မိူၼ်ၸိူင်ႉၼင်ႇ ပရထႃးၼႃးထိပတီႇတေႃႇ ပရထႃးၼႃးထိပတီႇ တေလႆႈထူပ်းၵၼ်။ ၵမ်းၼႆႉ ပေႃးၵေႃႉၼိုင်ႈ ဢမ်ႇဝႆႉၵႃႈၶၼ်ၵူၼ်းၵေႃႉၼၼ်ႉၼႆ ဢမ်ႇဝႆႉၵႃႈၶၼ်ထႅင်ႈတၢင်ႇမိူင်းၼႆ မၼ်းတေပွႆႇတူဝ်တႅၼ်းမႃးၵူၺ်း။ ပွင်ႇဝႃႈ ပွႆႇတူဝ်တႅၼ်းမႃးၼၼ်ႉ မၼ်းလဵပ်ႈႁဵၼ်းၵူၺ်း။ ဢမ်ႇၸၢင်ႈတႅပ်းတတ်းသင်လႆႈ။ ၵူၺ်းၵႃႈ ၼင်ႇၼၼ်ၵေႃႈ ဢၼ်တႆးႁဝ်းၶႃႈ လႆႈႁၼ်မႃးလၢႆဝၼ်းမႃးၼႆႉ 2-3 ဝၼ်းမႃးၼႆႉ ႁဝ်းလႆႈႁၼ်တပ်ႉသိုၵ်းတႆးႁဝ်း မႃးထူပ်းၺႃးၵၼ်ၼႆႉ တႆးႁဝ်းလႆႈၸူမ်းလၢႆယဝ်ႉဢႃႈ။ မႃးႁွင်ႉၽဵင်းၵႂၢမ်းၼၢင်းၼူၼ်းႁၢင်ႈလီ ပီႈၸၢႆးႁၵ်ႉဢၼ်ၼႆႉ ပၼ်ၵႂႃႇပၼ်မႃးၵေႃႈ ၸူမ်းလၢႆယဝ်ႉၼေႃႈ။ ၸွမ်သိုၵ်းလူင်ၸဝ်ႈသိုၵ်းၶဝ်ၸဝ်ႈ ယိပ်းမိုဝ်းၵၼ် ၵွတ်ႇၶေႃးၵၼ် ၸူမ်းလၢႆယဝ်ႉ။ ဢၼ်ၼႆႉပဵၼ် ဢၼ်တႆးႁဝ်းၶႃႈၶႂ်ႈႁၼ် ဢၼ်တႆးႁဝ်းၶႃႈမုင်ႈမွင်းမႃးယူႇ။ ၵူၺ်းၵႃႈ တႆးႁဝ်းလူဝ်ႇလႆႈမိပ်ႇၽႅင်းလိူဝ်ၼႆႉထႅင်ႈၼႃႇ။ မိပ်ႇၽႅင်းလိူဝ်ၼႆႉ ၸိူင်ႉၼႆ ႁႂ်ႈမၼ်းၽွမ်ႉၵၼ် ပိူင်ဢၼ်လဵဝ်ၵၼ်မႃးႁႂ်ႈလႆႈ။ ဢမ်ႇၸႂ်ႈဝႃႈ ႁဵတ်းၵႅင်ႈမႃးထူပ်းၵၼ်ၼႆလႄႈ တၢင်းၼိုင်ႈၵေႃႈမိပ်ႇၵူၼ်းမိူင်းဝႆႉယူႇ တၢင်းၼိုင်ႈၵေႃႈတိုၵ်ႉႁႃတၢင်းၵိၵ်ႉတၢင်းလႃႇၼႆ ၸွပ်ႈသွၵ်ႈႁႃၵၼ်ယူႇၼႆၼႆႉ မၼ်းပႆႇပဵၼ်ပိူင်ႁၢင်ႈဢၼ်ဝႃႈတေၽွမ်ႉၵၼ်။ မၼ်းမိူၼ်ၸိူင်ႉဝႃႈ ဢဝ်ထူမ်ၼမ်ႉလၢႆးယွၵ်ႇသႂ်ႇပႃၼႆႉ ဢဝ်ၶဝ်ႈမုၼ်းၶဝ်ႈပွၼ်းယွၵ်ႇလုၵ်ႈဢွၼ်ႇၼႆႉ မၼ်းမွၵ်ႈၵႃႈၼၼ်ႉၵူၺ်း။ မၼ်းပႆႇပဵၼ်လွၼ်ႉၵႅၼ်ႇဢၼ်သင်တႃႇတေၽွမ်ႉၵၼ်မႃးလႆႈ။ ဢၼ်ၼႆႉမၼ်း တႆးႁဝ်းတႄႉ ၶွင်မၼ်းၵမ်ႈၼမ်တႄႉ မၼ်းၵေႃႈၸႂ်ငၢႆႈၼၼ်ႉၶႃႈၼႃႇ ယုမ်ႇငၢႆႈ။ ပိူဝ်ႈၶဝ်ႁၼ်လီၵၼ် ပိူဝ်ႈၶဝ်ၵႂႃႇၸူးၵၼ်ၵေႃႈလီယဝ်ႉၼႃႇ ၸူမ်းၼႃႇယဝ်ႉၼႃႇ။ တႄႉတႄႉမၼ်းၼႆႉ မၼ်းပဵၼ်ငဝ်းလၢႆး မၼ်းမိပ်ႇႁႂ်ႈမၼ်းပဵၼ်ၼႆႉ မၼ်းၸိုဝ်ႈလုၵ်ႉတီႈႁူဝ်ၸႂ်ၵၢင်ၸႂ် ၶႂ်ႈပဵၼ်ဢၼ်လႂ်ပဵၼ်မႃးၼႆႉ မၼ်းၵိုမ်းလႆႈၼႃႇ မၼ်းႁဵတ်းႁႂ်ႈတပ်ႉသိုၵ်းၵႅၼ်ႇၶႅင်လႆႈ။ ယွၼ်ႉပိူဝ်ႈၼႆ မၼ်းပဵၼ်ငဝ်းလၢႆးမိပ်ႇလႃႇၼႆ မိူၼ်ၸိူင်ႉၼင်ႇတၢင်းႁွင်ႇၼႆႉ ပိူၼ်ႈႁၼ်ႁူဝ်ႁဝ်းၶႃႈလူး ၵျွၵ်ႉၶၢမ်ႈႁူဝ်ႁဝ်းၵေႃႈဝႃႈၵၼ်ၼႃႇ။ မိူၼ်ၸိူင်ႉၼင်ႇ TNLA ၶဝ်ၵေႃႈႁိမ်ၵၼ်မိူင်းၵဝ်မိူင်းမႂ်းဢႃႈ ၵူဝ်းၵၢင်ႉၵေႃႈႁိမ်ၵၼ်မိူင်းၵဝ်မိူင်းမႂ်းဢႃႈ ၶၢင်ၵေႃႈမႃးႁိမ်ထႅင်ႈၸုမ်းၼိုင်ႈမိူင်းၵဝ်မိူင်းမႂ်းဢႃႈ ႁဵတ်းၼႆလႄႈ မၼ်းဢမ်ႇၸၢင်ႈ ပိူၼ်ႈၵေႃႈဢမ်ႇသူၼ်ၸႂ်ႁဝ်း ၵမ်းၼႆႉႁဝ်းတႃႇတေၵႂႃႇၵေႃႈ ပိူၼ်ႈၵေႃႈဢမ်ႇဢၢၼ်းၼႃႇႁဝ်းယဝ်ႉၼႆ။ ၸင်ႇလႆႈဝႃႈ မၼ်းၵိူတ်ႇၽၢင်ႁၢင်ႈ ဢၼ်တီႈဝႃႈ တပ်ႉသိုၵ်းၶွင်ၸုမ်း ၵဝ်ၵူၼ်းယႂ်ႇၵူၼ်းလူင် မႃးၼႄၵၼ်ၼႆႉ မႃးထူပ်းၵၼ်ၼႆႉ ထၢမ်ဝႃႈ မီးၼမ်ႉၸႂ်လိုၵ်ႉလိုၵ်ႉ ၶႂ်ႈၽွမ်ႉၵၼ်ႁႃႉၼႆ ၶႃႈယုမ်ႇႁူဝ်ပၢၵ်ႇတဵမ်ဝႃႈ ဢမ်ႇမီးၼမ်ႉၸႂ်ၶႂ်ႈၽွမ်ႉၵၼ်တႄႉတႄႉ။ ပေႃးမီးၼမ်ႉၸႂ်ၶႂ်ႈၽွမ်ႉၵၼ်တႄႉတႄႉလႄႈ ၵူၼ်းလူင်မၼ်းတိုၼ်းလႆႈထူပ်းၵၼ်ႁႂ်ႈလႆႈၼႃႇ။ ၵူၼ်းလူင်မၼ်း ၸင်ႇၸွမ်သိုၵ်း ၸွမ်သိုၵ်းၼႆႉ မၼ်းပဵၼ်ၸၼ်ႉယႂ်ႇလိူဝ်ပိူၼ်ႈမူတ်းယဝ်ႉၶႃႈလူး။ ၼႂ်း RCSS မၼ်းယွမ်းလူင်းၵႂႃႇ တၢင်းၽၢႆႇပုၼ်ႉၵေႃႈ မၼ်းလူဝ်ႇဢဝ်ၽၢႆႇဢၼ်သုင်တီႈသုတ်းၼၼ်ႉမႃးၼႃႇ။ ၸဝ်ႈပၢင်ႇၾႃႉၵေႃႈလီ သိုဝ်ႈထႅၼ်ႈၵေႃႈလီ သွင်ဢၼ်ၼႆႉ လူဝ်ႇလႆႈမႃး သွင်ၵေႃႉၼႆႉ ၵေႃႉလႂ်ၵေႃႉၼိုင်ႈ လူဝ်ႇလႆႈမႃး။ ဢၼ်ၼႆႉ ပွႆႇမႃးၸဝ်ႈပိူင်ၾႃႉၼေႃႈ ၵေႃႉၼိုင်ႈပၢင်ႇၾႃႉလႆႈမႃး ပိူင်ၾႃႉမႃးတႅၼ်းၼေႃႈ ပိူင်ၾႃႉ ပိူင်သင်လႆႈ ႁူဝ်မႃး မၼ်းၸဝ်ႈလႆႈမႃးၼေႃႈ။ ၼႆႉလႆႈဝႃႈ မၼ်းၵေႃႈပဵၼ်ဢၼ် တူဝ်ထႆးမႃးၸႂ်လီ ၸိူဝ်းၼၼ်ႉၵၼ်ၼေႃႈ။ ဝႃႈသိုဝ်ႈသိုဝ်ႈမၼ်းၵေႃႈၼႃႇ မၼ်းပႆႇၸႂ်ႈၶၵ်ႉဢၼ်တီႈတေၽွမ်ႉၵၼ် ဢၼ်ၼၼ်ႉလႄႈ မၼ်းပႆႇမီးသၢၵ်ႈသေႇသင်ဝႃႈ ႁဝ်းတေၽွမ်ႉၵၼ်ၼႃႇ။ မၼ်းၸင်ႇဝႃႈ ငဝ်းလၢႆးမၼ်းမိပ်ႇလႄႈ မၼ်းပဵၼ်မႃးၵူၺ်း။ မိူၼ်ၸိူင်ႉၼင်ႇ RCSS ၵေႃႈ သိုၵ်းမၢၼ်ႈဝႃႈ သိုၵ်း PNO ဝႃႈ ၸိမ်ၶဝ်ႈ ၸိမ်ၶဝ်ႈ တႃႇတေဢဝ် တႃႇတေလွၵ်ႇ ႁဝ်းတႆးတေၽွမ်ႉမၼ်းၼေႃႈ ပေႃးသူမိပ်ႇႁဝ်းၵေႃႈ မိူၼ်ၸိူင်ႉဝႃႈ ၶႂ်ႈလွၵ်ႇ မိူၼ်ၸိူင်ႉၼၼ်ၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢၼ်ၸိူင်ႉၼၼ်ၼႆႉ ႁဝ်းတေလႆႈ ၵူၼ်းၶိူဝ်းတႆးႁဝ်း တေလႆႈမီးၼမ်ႉၸႂ်ၵႅၼ်ႇၶႅင်လိူဝ်ၼႆႉထႅင်ႈၼေႃႈ။ ဢမ်ႇၸႂ်ႈဝႃႈ ႁၼ်ဢိတ်းဢွၼ်ႇၵေႃႈ လီၸႂ်ၼႃႇယဝ်ႉဝႃႈ ၸူမ်းၼႃႇယဝ်ႉဝႃႈ ၼႃႇ။ ဢၼ်ၼၼ်ႉ တႆးႁဝ်းလႆႈၵမ်ႈၼမ် တေပဵၼ်ၸိူင်ႉၼၼ်ၼႃႇ။ ၼႂ်းႁူဝ်ပၢၵ်ႇၼႆႉ 90 ၵူၼ်းၼႆႉ ပဵၼ်ၸိူင်ႉၼၼ်ၼေႃႈ တႆးႁဝ်း။ ယွၼ်ႉဝႃႈၼႆ တႄႉတႄႉမၼ်းၼႆႉ မၼ်းလူဝ်ႇပဵၼ်ဢၼ်ၽွမ်ႉၵၼ်မႃးႁႂ်ႈလႆႈၼႃႇ။ ဢမ်ႇၸႂ်ႈဝႃႈ ငဝ်းလၢႆးမၼ်းမိပ်ႇမႃးလႄႈ ႁႃလွၵ်းလၢႆးၼႆႉ မၼ်းမိူၼ်ၸိူင်ႉဝႃႈ ၽွမ်ႉၵၼ် ပေႃးႁဝ်းၽွမ်ႉၵၼ် ႁဝ်းၵႃႉမႆႉၶၢႆတေႃႇၵႂႃႇၸူးသူလႆႈ သူမႃးၸူးႁဝ်းလႆႈ ႁဝ်းတေၵႂႃႇတၢင်းလႂ်ၵေႃႈ လၢတ်ႈၵၼ်ၼႆ ပူၼ်ႉၵႂႃႇၵၼ်ၼႆ ပေႃးဢဝ်ဢဵၼ်ႁႅင်းတၢင်းၵၢၼ်မိူင်း တေႃႇလွင်းပိူၼ်ႈဢမ်ႇလႆႈၶႃႈ။ တေဢဝ်ဢဵၼ်ႁႅင်းတၢင်းၵၢၼ်သိုၵ်း တေႃႇလွင်းၵၢၼ်သိုၵ်းပိူၼ်ႈၵေႃႈ ပိူၼ်ႈပႆႇၵူဝ်ယမ်ႁဝ်းၼႃႇ။ တႄႇဝႃႈ မၼ်းလူဝ်ႇမီးပိူင်မၼ်းဝႃႈ တပ်ႉသိုၵ်းႁဝ်းၼႆႉ ပဵၼ်လုၵ်ႈလဵဝ်ဢႃႈၼႃႇ။ မႃး ႁဝ်းတေမႃးမႅင်ႇ မိူၼ်ၸိူင်ႉ ၵဝ်းလီတႂ်ႈ ၵဝ်းလီၼိူဝ် မၼ်းလႆႈၶႃႈလႄႈ ငဝ်းလၢႆးဝၢၼ်ႈမိူင်းႁဝ်းၼႃႇ။ ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ ၶဝ်မီးဢဵၼ်ႁႅင်းပဵင်းပေႃး ၵမ်းၼႆႉ ၶဝ်မီးမႁႃႇဢမ်းၼၢတ်ႈ တင်းသွင်ၽၢႆႇ ယူႇတၢင်းလင်မၼ်း။ ၵမ်းၼႆႉ တႆးႁဝ်းၼႆႉ မီးၽႂ်ၶႃႈလူး။ SSPP ၵေႃႈ ၶႄႇယူႇတၢင်းလင်မၼ်းၼႆၵေႃႈ မၼ်းမီးသင်မၼ်းၶႃႈလူး ဢၼ်တႃႇတေၸွႆႈမၼ်း ဢဝ်ဝၢၼ်ႈဢဝ်မိူင်း။ ၶႄႇယူႇတၢင်းလင် SSPP မၼ်းၵေႃႈ မၼ်းယူႇတွၼ်ႈတႃႇ တေႃႉဢဝ်ၶူဝ်းၶွင် ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ ပႃႇမႆႉပႃႇတေႃၶဝ်ၵႂႃႇၶႃႈလႄႈ ဢၼ်ယူႇတၢင်းလင်ႁဝ်း။ ၵမ်းၼႆႉ မိူၼ်ၸိူင်ႉၼင်ႇထႆးၼႆႉၵေႃႈ မွၵ်ႈဢဝ် RCSS ႁဵတ်းႁူဝ်ႉမၼ်းၼႆႉ ယူႇၵႂႃႇဝၼ်းဝၼ်းၼႆၶႃႈလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတေၵႂႃႇယိူင်ႈ မိူၼ်ၸိူင်ႉၵဝ်းလီတႂ်ႈ ၵဝ်းလီၼိူဝ်ၼႆႉ ၵဝ်းလီၼိူဝ် မီးရတ်ႉသျႃး မီးၶႄႇ ၵဝ်းလီတႂ်ႈ မီးဢမေႇရိၵၢၼ်ႇ မီးၵျပၢၼ်ႇ ၼႃႇ။ ပေႃးၼႆ ပိူၼ်ႈမီးမႁႃႇဢမ်းၼၢတ်ႈလႄႈ ႁဵတ်းၸိူင်ႉၼၼ်လႆႈ ၶဝ်မႅင်ႇၵၼ်လႆႈ။ မိူၼ်ၸိူင်ႉတႆးလႆႈ ႁဵတ်းၸိူင်ႉၼၼ်ဢမ်ႇလႆႈၶႃႈလူး။ မႃးႁဝ်းလူဝ်ႇပဵၼ်တပ်ႉသိုၵ်းလုၵ်ႈလဵဝ်ၵူၺ်း ပေႃးဢၢၼ်းဢဝ်ဝၢၼ်ႈဢဝ်မိူင်းတႄႉတႄႉၶႃႈၼႃႇ။ ပေႃးဝႃႈႁဝ်းဢၢၼ်းဢဝ်ဝၢၼ်ႈဢဝ်မိူင်းတႄႉတႄႉ မၼ်းလူဝ်ႇပဵၼ်တပ်ႉသိုၵ်းလုၵ်ႈလဵဝ်ၵူၺ်း။ ပိူင်သိုၵ်းႁဝ်းလူဝ်ႇပဵၼ်ဢၼ်လဵဝ်ၵၼ်။ ပေႃးၵဵပ်းသိုၵ်းၼႆၵေႃႈ ပိူင်ၵဵပ်းသိုၵ်းႁဝ်းၼၼ်ႉ လူဝ်ႇပဵၼ်ဢၼ်လဵဝ်ၵၼ်ၼႆ။ ႁဝ်းၵဵပ်းမႃးလၢႆပီ 2 ပီ 3 ပီ ႁဝ်းပွႆႇၶိုၼ်းၼႆ ၵူႈၵေႃႉၵေႃႉတေလႆႈႁဵတ်းၼႆ။ ပေႃးႁဵတ်းၸိူင်ႉၼၼ်တႄႉ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင်တႄႉၼႃႇ။ ပိူၼ်ႈၵေႃႈတေဢမ်ႇသင် ပိူၼ်ႈၵေႃႈတေဢမ်ႇႁတ်းသၢင်ႈထၢင်ႇမႄးတႆးႁဝ်း။ မိူဝ်ႈလဵဝ်တႄႉ ပေႃးဝႃႈၶဝ်ၸိူဝ်းတပ်ႉသိုၵ်းတႆးၼႆႉ ဢမ်ႇမီးၽႂ်ၵူဝ်ၶႃႈလႄႈၼႃႇ။ ယွၼ်ႉပိူဝ်ႈသင် ဢၼ်ၼၼ်ႉဢမ်ႇၸႂ်ႈ။ ပေႃးႁဝ်းဢၢၼ်းႁဵတ်းၵၢၼ်ဝၢၼ်ႈမိူင်းတႄႉတႄႉၼႆ ၽၢႆႇပူၵ်းပွင်ပိုၼ်ႉတီႈႁဝ်းပဵၼ်ၽႂ်ၼႆ မၼ်းလူဝ်ႇဢဝ် ၵူၼ်းၵေႃႉမီးပုၼ်ႈၽွၼ်းတဵမ်ထူၼ်ႈၼၼ်ႉၼႃႇ။ ၽၢႆႇပူၵ်းပွင်သဵၼ်ႈတၢင်းသၢႆတၢင်းၼႆၵေႃႈ မၼ်းလူဝ်ႇပူၵ်းပွင်သဵၼ်ႈတၢင်းသၢႆတၢင်း ယွၼ်ႉဝႃႈ ၶဝ်လႆႈၵဵပ်းၶွၼ်ႇဢဝ်ၶႃႈလူး။ ၵူၼ်းမိူင်းၼႆႉ ႁဵတ်းဢဝ်ၼႃႇ ပုၼ်ႈၽွၼ်းၼႃႇ။ လူဝ်ႇႁဵတ်းသိုၵ်းၼႆၵေႃႈ ပေႃးဢႃႇယုမၼ်းထိုင်မႃး ၵူၼ်းမိူင်းၵေႃႈလူဝ်ႇႁဵတ်းဢဝ်။ ၵမ်းၼႆႉ မၢၵ်ႇၶဝ်ႈတဝ်ႈၼမ်ႉၼၼ်ႉတႄႉ ၵူၼ်းမိူင်းမီးၼႃႈတီႈ တေလဵင်ႉတပ်ႉသိုၵ်းၶႃႈ ဝႃႈသိုဝ်ႈသိုဝ်ႈမၼ်းၼႃႇ။ ယွၼ်ႉပိူဝ်ႈတပ်ႉသိုၵ်းၼႆႉ ဢဝ်ၶွၼ်ႇလႆႈ ၵဵပ်းၶွၼ်ႇလႆႈၶႃႈၼႃႇ။ ပေႃးၵူၼ်းၵႃႉၵူၼ်းၶၢႆ ၶဝ်ၵဵပ်းၶွၼ်ႇလႆႈၵူႈၵေႃႉ၊ ၵူၼ်းမီးဝူဝ်းမီးၵႂၢႆးၵူႈတူဝ် ၶဝ်ၵဵပ်းၶွၼ်ႇလႆႈ။ ၵမ်းၼႆႉ ထိူၼ်ႇၶိူဝ်းပႃႇမႆႉၵူႈတီႈ ၶဝ်တတ်းလႆႈ၊ ၶူဝ်းၼမ်ႉလိၼ်ႁိၼ်ၽႃၶူဝ်း ဢဝ်မႃးသႅင်ဝႃႈၵႅဝ်ႈ ဝႃႈသႅင်ဝႃႈငိုၼ်းဝႃႈၶမ်း ၶဝ်ၵႃႉၶၢႆလႆႈ ၶဝ်ဢဝ်ဢွၵ်ႇမႃးၶၢႆလႆႈ။ တႄႇဝႃႈ ၵူၼ်းၶဝ်လူဝ်ႇမီးဢဝ်ငိုၼ်းတီႈၶဝ်လႆႈမႃးၼၼ်ႉသေ လႆႈမိူဝ်းသိုဝ်ႉၵိၼ်ၶဝ်ႈၵူၼ်းမိူင်းၼႃႇ တီႈတဵမ်ၼႃႇ။ ဢၼ်ၼၼ်ႉၵေႃႈ ၶဝ်မိူဝ်းဢဝ်ငိုၼ်းတီႈၶဝ်မီးၼၼ်ႉ ၵႂႃႇတင်ႈဝႆႉၵုမ်ႇပၼီႇ ႁပ်ႉသိုဝ်ႉၶဝ်ႈလႄႈ သူင်ႇဢွၵ်ႇတၢင်ႇမိူင်း ပၼ်ၵူၼ်းမိူင်းႁဝ်းၶႃႈထႅင်ႈၼႃႇ တီႈတဵမ်မၼ်း။ မၼ်းလူဝ်ႇမီးၼႃႇ ၽၢႆႇပၢႆးပိင်ႇၺႃႇၶဝ်ပဵၼ်ၽႂ် ၽၢႆႇပၢႆးမၢၵ်ႈမီးၶဝ်ပဵၼ်ၽႂ် ၽၢႆႇၵႅတ်ႇၶႄၸိုင်ႈမိူင်းႁဝ်းပဵၼ်ၵေႃႉလႂ် ဢၼ်ၼၼ်ႉ ပုၼ်ႈၽွၼ်းၼိုင်ႈထူၼ်ႈၼႃႇ။ ၵူႈဝၼ်းဢီႈသင်ၵေႃႈ ၸုမ်းၼႆႉၵေႃႈ လူဝ်ႇႁဵတ်းဢၼ်ၼၼ်ႉ လူဝ်ႇႁဵတ်းၼႃးၵေႃႈ ၵူၼ်းသိုၵ်းၵႂႃႇႁဵတ်း၊ လူဝ်ႇႁဵတ်းႁႆႈၵေႃႈ ၵူၼ်းသိုၵ်းၵႂႃႇႁဵတ်း၊ ၵႂႃႇၸွႆႈၵူၼ်းမိူင်းဢိတ်းဢွတ်းလႄႈ တၢင်ႇၶႅပ်းႁၢင်ႈၼႆလႄႈ ဢမ်ႇပွင်ႇသင်ၶႃႈ မွၵ်ႈၼၼ်ႉၼႆႉၼႃႇ။ ၵူၼ်းဢၼ်လူဝ်ႇပူၵ်းပွင်ပိုၼ်ႉတီႈၼႆႉ တီႈလႂ်ပိုၼ်ႉတီႈၼႆႉ ၼႃးၼမ်ၼႃႇႁႄႉ၊ ၵူၺ်းၵႃႈ ၼမ်ႉမၼ်းၶႅမ်ႉလႄႈ ထိုင်တႃႇလႆႈသၢင်ႈၽၢႆၶိုၼ်ႈမႃးပၼ်ၼႆႉၼႃႇ။ ပုၼ်ႈၽွၼ်းၽၢႆႇပူၵ်းပွင်လူဝ်ႇမီး။ ၵွၼ်ႇႁဝ်းတေႁဵတ်းၸိူင်ႉၼၼ်လႆႈၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ပႂ်ႉႁူမ်ႇလူမ်ႈၵၼ်။ ပေႃးဢမ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ႁႂ်ႈပႂ်ႉႁူမ်ႇလူမ်ႈၼႆ ၵႂႃႇႁဵတ်းသင်ၵေႃႈ မၢၼ်ႈၼၼ်ႉတေဝႃႈ ၶၢမ်ႈၼႃႈၶၢမ်ႈတႃႁဝ်းဢေႃႈ။ ၵႂႃႇႁဵတ်းၶူဝ်ၵေႃႈ မၢၼ်ႈၶႂ်ႈပၼ်ႁဵတ်းႁႃႉၼႃႇ။ ယွၼ်ႉဝႃႈ ၶၢမ်ႈၼႃႈၶၢမ်ႈတႃ ႁဝ်းလူဝ်ႇမီးဢႃႇၼႃႇပူၵ်းပွင်ႁင်းၵူၺ်းႁဝ်း မိူၼ်ၸိူင်ႉၼင်ႇဝႃႉၶဝ်ဢႃႈ။ ဝႃႉၶဝ်ၼႆႉ ၶဝ်ႁဵတ်းမႃး ၶဝ်သၢင်ႈၶွတ်ႇမၼ်းမႃးၼႆ တီႈလိူဝ်ၼႆႉ ၶဝ်ၸတ်းၵၢၼ်မူတ်းဢႃႈ။ တႆးၼၼ်ႉ ဢမ်ႇၸႂ်ႈ ႁဝ်းတေႁဵတ်းသင်လႄႈ ပိူၼ်ႈၵေႃႈယွၼ်းဢၶႂၢင်ႉမၢၼ်ႈ မၢၼ်ႈဝႃႈ ၶၢမ်ႈၼႃႈၶၢမ်ႈတႃမၢၼ်ႈၼႃႇ။ လူဝ်ႇႁဵတ်းၶူဝ်ၶၢမ်ႈမႄႈၼမ်ႉ ႁဝ်းၵေႃႈလႆႈယွၼ်းဢၶႂၢင်ႉမၢၼ်ႈထႅင်ႈ။ ယွၼ်ႉဝႃႈ ယွၼ်ႉပိူဝ်ႈႁဝ်းဢမ်ႇဢုပ်ႉပိူင်ႇလႆႈၶႃႈၼႃႇ။ ပၼ်ႁႃၼႆႉ မၼ်းႁူးမၼ်းႁူဝ်ဢႃႈၼႃႇ၊ ႁဝ်းဢမ်ႇမီးႁူဝ်မၼ်းၼႃႇ ၼႃႇ။ ၸင်ႇဝႃႈ တႆးႁဝ်းၶႃႈၼႆႉ တိူဝ်ႉၶႆႈလွၵ်းၼႃးၵေႃႈၼမ်ၼႃႇ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈၼမ်ၼႃႇ၊ သူၼ်ႁႆႈၼႃးၵေႃႈၶႅမ်ႉၼႃႇ၊ ၵူၺ်းၵႃႈ ဢမ်ႇမီးႁူဝ်မၼ်းၼႃႇ။ ဝူဝ်းၵႂၢႆးၶဝ်ႈတဝ် တူဝ်ၼိုင်ႈၶဝ်ႈတၢင်းပုၼ်ႉ တူဝ်ၼိုင်ႈၶဝ်ႈတၢင်းၼႆႉ ႁဵတ်းၼႆ ဢဝ်ဢမ်ႇၸၢင်ႈၵႅတ်ႇၶႄသင်လႆႈၼႃႇ။ ၵူႈဝၼ်းၼႆႉ ၵူၼ်းမိူင်းလႆႈၵႅတ်ႇၶႄပၼ်တပ်ႉသိုၵ်းၶႃႈၼႃႇ။ တႆးႁဝ်းၼႆႉ ၵိူတ်ႇၶိုၼ်ႈၸိူင်ႉၼၼ်ၶႃႈလူး။ ႁိုဝ်လႄႈဝႃႈၼၼ်လႃႇၼႆ မူႇထၢမ် ပဵၼ်ၽႂ်ၶႃႈ။ ၵူၼ်းဝၢၼ်ႈလုၵ်ႉၶိုၼ်ႈမႃးႁဵတ်း တႃႇတေဝႃႈ ၵူၼ်းလၵ်ႉၵူၼ်းၸူၼ်ၼႂ်းဝၢၼ်ႈၼႃႇ ဢဝ်ၽႂ်ပုၼ်ႈၽွၼ်းၼႃႇ ဢဝ်ၵူၼ်းဝၢၼ်ႈၼႂ်းဝၢၼ်ႈၶိုၼ်ႈလုၵ်ႉႁဵတ်း။ ၵမ်းၼႆႉ သၢႆၶၢဝ်ႇ ဢဝ်ၽႂ်ႁဵတ်းၶႃႈ။ သၢႆၶၢဝ်ႇၵေႃႈ ၶိုၼ်းဢဝ်ၵူၼ်းဝၢၼ်ႈႁဝ်းၶႃႈၼႆႉ ၵႂႃႇပႂ်ႉယၢမ်းၶႃႈ၊ ၵႂႃႇပႂ်ႉဝၼ်းဢဝ်ၼေႃႈ၊ ပႂ်ႉယၢမ်း ဢမ်ႇၸႂ်ႈပႂ်ႉဝၼ်း။ မၢင်ပွၵ်ႈမႃးသမ်ႉ ဢဝ်ၵႂႃႇပႂ်ႉယၢမ်း ဢဝ်ၵႂႃႇပႂ်ႉယၢမ်း ဢဝ်ၵူၼ်းမိူင်းၵႂႃႇပႂ်ႉယၢမ်း။ ၵူၼ်းသိုၵ်းႁဝ်းသမ်ႉ ဢဝ်ၵႂႃႇပႂ်ႉၽႂ်။ ၵူၼ်းသိုၵ်းႁဝ်းသမ်ႉ ဢဝ်ၵႂႃႇပႂ်ႉၵူၼ်းႁုင်ယႃႈ၊ ဢဝ်ၵႂႃႇပႂ်ႉၵူၼ်းၶၢႆယႃႈ၊ ဢဝ်ၵႂႃႇပႂ်ႉၶႄႇလႃးပႃးၼၼ်ႉ မႃးၵႃႉမႆႉၶၢႆတွၵ်ႇမိူင်းႁဝ်းၼႆႉ။ သိုၵ်းႁဝ်းသမ်ႉ လႆႈၵႂႃႇႁဵတ်းပုၼ်ႈၽွၼ်း ၸႂ်တီႈမၼ်းၶႃႈလူးၼႆႉ၊ မၼ်းၸႂ်တီႈမၼ်းတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူင်ႉၼၼ်လႄႈ ပေႃးႁဝ်းၶႃႈမႃးတူၺ်းလီလီၼႆႉ တပ်ႉသိုၵ်းႁဝ်းၶႃႈၼႆႉ ဢၼ်ႁဝ်းၶႃႈယွၼ်းႁႂ်ႈမၼ်းၽွမ်ႉမႃးၼႆႉ မၼ်း ပေႃးဢၼ်ၶႂ်ႈၽွမ်ႉမၼ်းတႄႉတႄႉၼႆႉ မၼ်းလူဝ်ႇၶဵၼ်တႅမ်ႈပိူင်မၼ်းဢွၵ်ႇမႃး ပဵၼ်တပ်ႉသိုၵ်းလုၵ်ႈလဵဝ်ၼၼ်ႉလႄႈၼႃႇ။ ၼုင်ႈၶူဝ်းသင်ဢမ်ႇလၢၵ်ႇလၢႆးၶႃႈလူး။ ဢၼ်ၼုင်ႈၶူဝ်းၶဵဝ်မီးပုၼ်ႈၽွၼ်းဢၼ်ၼႆႉ ဢၼ်ၼုင်ႈၶူဝ်းလၢႆးမီးပုၼ်ႈၽွၼ်းဢၼ်ၼႆႉ မီးၶႃႈလႄႈ။ မိူင်းပိူၼ်ႈၵေႃႈ ပိူၼ်ႈမီးၶႃႈလူး။ မိူၼ်ၸိူင်ႉၼင်ႇမိူင်းထႆးၼႆႉ မီးမူတ်းၶႃႈလႄႈၼႃႇ။ ၸဝ်ႈၼႃႈတီႈပႃႇမႆႉ ၼုင်ႈၶူဝ်းလမ် ၸႂ်ႈၶႃႈၼႄႇ။ ၸဝ်ႈၼႃႈတီႈ ตม. ၼုင်ႈထႅင်ႈမဵဝ်းၼႃႇ၊ ၸဝ်ႈၼႃႈတီႈတမ်းရူတ်ႇ ၼုင်ႈထႅင်ႈမဵဝ်း၊ ၸဝ်ႈၼႃႈတီႈသိုၵ်း ၼုင်ႈထႅင်ႈမဵဝ်း၊ ၸဝ်ႈၼႃႈတီႈဢၼ်တေတူၺ်းထိုင် ၶူဝ်းၶွင်သၽႃႇဝ ၼုင်ႈၶူဝ်းထႅင်ႈမဵဝ်း ဢမ်ႇပဵၼ်သင်၊ ၼုင်ႈၶူဝ်းၼၼ်ႉတႄႉ မၼ်းလၢၵ်ႇလၢႆးသင်၊ ၵူၺ်းၵႃႈ မၼ်းလူဝ်ႇတႅမ်ႈပိူင်မၼ်းဢွၵ်ႇမႃး ႁႂ်ႈတႆးႁဝ်းၶႃႈၼႆႉ ပေႃးၸႅင်ႈၸႅင်ႈလႅင်းလႅင်းဝႃႈ သိုၵ်းတႆးဝႃႈၼႆ သိုၵ်းၸိုင်ႈတႆးဝႃႈၼႆ ဢမ်ႇၸႂ်ႈတွၼ်ႈတႃႇၶိူဝ်းတႆးၵူၺ်းၼႆ။ ၵူႈၸၢဝ်းၶိူဝ်းမီးၼႆႉၼႃႇ တီႈႁဝ်းၼၼ်ႉ ႁဝ်းလူဝ်ႇပူၵ်းပွင်ပၢႆးပိင်ႇၺႃႇ။ ၵၢၼ်ဝႃႈပၢႆးပိင်ႇၺႃႇၼၼ်ႉၼႆ ၵူႈၸၢဝ်းၶိူဝ်းယူႇၼႂ်းမိူင်းတႆးၼႆႉ တိုၼ်းလူဝ်ႇလႆႈမီးႁူင်းႁဵၼ်း ဢၼ်တႆး ဢၼ်ၶဝ်တေလႆႈသွၼ်ပႃးလိၵ်ႈတႆးၵႂၢမ်းတႆးႁဝ်းၶႃႈ။ ဢၼ်ၼႂ်းမိူင်းတႆးၼႆႉ မၢင်ၶိူဝ်းယင်းပႆႇမေႃလၢတ်ႈၵႂၢမ်းတႆးထႅင်ႈၶႃႈၼႃႇ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈႁဝ်းပွႆႇ ၵမ်းၶႃႈလူး ယွၼ်ႉပိူဝ်ႈႁဝ်းပွႆႇလူမ်လၢမ်းမၼ်းၶႃႈၼေႃႈ။ ဢၼ်ဝႃႈ လိၵ်ႈႁဝ်းၵေႃႈ သႂ်ႇသႂ်ႇမႃး ပိူၼ်ႈၶႂ်ႈႁဵတ်းဢဝ်ၼႆ ၸွင်ႇပိူၼ်ႈတေၸၢင်ႈလၢတ်ႈၵႂၢမ်းႁဝ်း ဢမ်ႇလၢတ်ႈ ဢမ်ႇၸၢင်ႈလၢတ်ႈၼႃႇ။ မၢင်ၵေႃႉမေႃၵႂၢမ်းႁဝ်း ဢမ်ႇမေႃလိၵ်ႈႁဝ်း ယွၼ်ႉဝႃႈ ႁဝ်းဢမ်ႇမီးႁူင်းႁဵၼ်းပၼ်ၶဝ်ၼႃႇ။ လူဝ်ႇမီးႁူင်းႁဵၼ်းပၼ် သူၶႂ်ႈသွၼ်လိၵ်ႈ သူသွၼ်လႆႈၶႃႈၼႃႇ။ သူၶႂ်ႈလၢတ်ႈၵႂၢမ်း သူလၢတ်ႈလႆႈ ၵူၺ်းၵႃႈဝႃႈ လိၵ်ႈတႆးၵႂၢမ်းတႆးၼႆႉ မၼ်းပဵၼ်သုၼ်ၵၢင်မၼ်းၼႃႇ သူလူဝ်ႇလႆႈသွၼ်လႆႈႁဵၼ်းၼႃႇ။ မၼ်းလူဝ်ႇႁဵတ်းၸိူင်ႉၼႆၶႃႈ လူဝ်ႇတမ်းပိူင်ဝႆႉၸိူင်ႉၼႆ။ မိူၼ်ၸိူင်ႉၼင်ႇမၢၼ်ႈၶဝ်ဝႃႈ တႆးႁဝ်းၶႂ်ႈမေႃလိၵ်ႈ တႆးႁဝ်းၶႂ်ႈမေႃၵေႃႈယဝ်ႉ ၵႂၢမ်းမၢၼ်ႈ လိၵ်ႈမၢၼ်ႈၼၼ်ႉ ၶဝ်ၶတ်းၸႂ်ပွႆႇ ၶူးသွၼ်ၶဝ် မေႃသွၼ်ၶဝ် ဢွၵ်ႇဝၢၼ်ႈၼွၵ်ႈၼႃးပၢင်ႇ ၸႂ်ႈၶႃႈၼႆႉ။ ႁႂ်ႈၵူႈဝၢၼ်ႈၼႆႉ တေလႆႈမီးၵျွင်းသႃႇ၊ ၵူႈဢိူင်ႇၼႆႉ တေလႆႈမီးၵျွင်းသႃႇ၊ ၵူႈဝဵင်းၼႆႉ တေလႆႈမီးၵျွင်းသႃႇ၊ ၵျွင်းသွၼ်ႁူင်းႁဵၼ်းၼႆႉ။ မၢၼ်ႈၶဝ်ၼႆႉၸိုင် ပေႃးၶဝ်ႁဵတ်းၼႆၼႆ ၵူၼ်းတၢင်ႇၶိူဝ်းၼႆႉ မေႃၵႂၢမ်းၶဝ် ၶဝ်လူး ၵူၼ်းတၢင်ႇၶိူဝ်း မေႃလိၵ်ႈၶဝ် ၵၢၼ်ၵပ်းသိုပ်ႇၵပ်းသၢၼ်ၵၼ် မၼ်းယၢပ်ႇၶႃႈၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၢၼ်ႈၶဝ်ႈၼႂ်းဝၢၼ်ႈမႃး ဢမ်ႇလႆႈမႆႈၸႂ်သင် ဢဝ်မီးၵူၼ်းမႃးလႄႈ ၵေႃႈမၢၼ်ႈၼမ်ၼႃႇယဝ်ႉ။ ယွၼ်ႉပိူဝ်ႈၶဝ်ႁဵတ်းၸိူင်ႉၼၼ်။ တႆးႁဝ်းၶႃႈၵေႃႈ လူဝ်ႇမီးၶႃႈၼႃႇ တႆးႁဝ်းၶႃႈလူဝ်ႇမီး ဢမ်ႇၸႂ်ႈဝႃႈ ႁူင်းႁဵၼ်းတႆး ၼႆ ဢဝ်တႃႇတႆးၵူၺ်းၼႆ ၸႂ်ႈ။ ႁူင်းႁဵၼ်းၼႆႉ လူဝ်ႇပဵၼ်ႁူင်းႁဵၼ်းၸိုင်ႈတႆးႁဝ်းၶႃႈ။ ၵူႈၸၢဝ်းၶိူဝ်း လူဝ်ႇလႆႈသွၼ်လိၵ်ႈ။ သူၶႂ်ႈသွၼ်လိၵ်ႈ သူႁဝ်းပၼ်ႁႅင်းတဵမ်ထူၼ်ႈဢႃႈၼႃႇ။ ၸၢႆႇပၼ်ငိုၼ်းသူထႅင်ႈ ႁႂ်ႈသူႁၵ်ႉသႃၽိင်ႈငႄႈၵႂၢမ်းလၢတ်ႈသူ ႁႂ်ႈမၼ်းပဵၼ်ႁၵ်ႉသႃၽိင်ႈငႄႈၽိင်ႈထုင်းသူ ပၼ်ႁႅင်းၶဝ်ထႅင်ႈ။ ဢမ်ႇၸႂ်ႈလူဝ်ႇၵႂႃႇႁၢမ်ႈၶဝ်ၼႃႇ။ ဢမ်ႇလူဝ်ႇလႆႈၵႂႃႇႁၢမ်ႈ။ ပေႃးႁဝ်းႁဵတ်းၸိူင်ႉၼၼ်ၼႆ ပေႃးဝႃႈမၼ်းမီးသင်မႃးၼႆ ပေႃးၶဝ်ႁူႉပိုၼ်းႁဝ်းမႃးၼႆ ၶဝ်ၵေႃႈတေဢမ်ႇၸင်းႁဝ်းယဝ်ႉၼႃႇ။ ယွၼ်ႉပိူဝ်ႈႁဝ်းယူႇၸွမ်းၵၼ်မႃး ၵူႈဝၼ်းၼႆႉ ယွၼ်ႉပိူဝ်ႈၶဝ်ဢမ်ႇႁူႉပိုၼ်းႁဝ်း ၶဝ်ၵေႃႈဢမ်ႇႁူႉလိၵ်ႈႁဝ်း မၢင်ၵေႃႉၶဝ်ၵေႃႈဢမ်ႇႁူႉၵႂၢမ်းႁဝ်းထႅင်ႈၼႆ ပေႃးဝႃႈထႅင်ႈၶိူဝ်းၵႂႃႇပဝ်ႇႁူဝ် ၵူၼ်းၶိူဝ်းတႆးၶဝ်မိူၼ်ၼၼ်ၼႃႇ ၵူၼ်းၶိူဝ်းတႆးၶဝ်ပဵၼ်ယၢင်ႇၸိူင်ႉၼၼ်ၼႃႇ ၶဝ်ၵေႃႈဢမ်ႇသူၼ်ၼေႃႈ ၶဝ်ၵေႃႈၸင်းတႆးၵႂႃႇပႅတ်ႈႁႂ်ႈၼႆ မၢၼ်ႈႁဝ်းမႃးယွၵ်ႇဝွၼ်းထႅင်ႈ တႆးၶဝ်ၼႆႉ မီးၸိူင်ႉၼၼ်ၸိူင်ႉၼၼ် သူၵေႃႈလူဝ်ႇႁဵတ်းၼၼ်ႁဵတ်းၼႆၼႆ မၢၼ်ႈမႃးသေႃႇမႃးယွင်ႈ မႃးသူၼ်းမၼ်းထႅင်ႈ ၵႂႃႇၸွမ်းမၢၼ်ႈထႅင်ႈ ဢွၵ်းဢေႃၶဝ် ၸင်ႇဝႃႈၸိူင်ႉၼၼ် တႆးႁဝ်းၶႃႈၼႆႉ ဢွၵ်းဢေႃပၢႆးဝူၼ်ႉတႆးၼႆႉ လူဝ်ႇပူၼ်ႉၵူႈၸၢဝ်းၶိူဝ်းၼႃႇ။ ယဝ်ႉၵေႃႈ ဢမ်ႇလူဝ်ႇလႆႈၵႂႃႇဝႃႈ ၸႅၵ်ႇၽႄဝႃႈ မႂ်းပဵၼ်ၶိူဝ်းၼၼ်ႉ ၵဝ်ပဵၼ်ၶိူဝ်းၼၼ်ႉ ဢမ်ႇလူဝ်ႇလႆႈၸႅၵ်ႇၼႃႇ။